ဢေႃႈၶႃႈ မႂ်ႇသုင်ပီႈၼွင်ႉတႆးယၢၼ်မိူင်းႁဝ်းၵူႈၵေႃႉၶႃႈၼေႃႈ။ ဢၼ်ႁဝ်းၶႃႈမီးၸိုဝ်ႈဝႃႈ ၸၢႆးၼိုင်ႈ ၼႆၶႃႈၼေႃႈ။ တေလႆႈမႃးလၢတ်ႈၼႄမဵဝ်းလွင်ႈဢၼ် လႆႈမႃးႁဵတ်းၵၢၼ်ၼႂ်းမိူင်းထႆး ၸႄႈဝဵင်းၵဵင်းမႂ်ႇ ၼႆၶႃႈၼေႃႈ။ မၼ်းမီးလွင်ႈတုၵ်ႉၶႁဵတ်းႁိုဝ် မၼ်းမီးလွင်ႈယၢပ်ႇၸႂ်ႁဵတ်းႁိုဝ် ၼႂ်းၸႂ်ႁဝ်းတႄႉႁူႉလႆႈၶႃႈၼေႃႈ။ ဢၼ်မၢင်ၵေႃႉတႄႉ ၵႂႃႇႁဵတ်းၵၢၼ်ၵေႃႇသၢင်ႈ မၢင်တီႈၺႃးပေႃႈလဵင်ႉႁၢႆႉႁၢႆႉၵေႃႈမီး လီလီၵေႃႈမီး ပေႃႈလဵင်ႉလီလီၵေႃႈမီး ဢၼ်ႁၢႆႉၵေႃႈမီး ၼႆၶႃႈၼေႃႈ။ ဢၼ်ႁဵတ်းၵၢၼ်လႆႈလိူၼ်သွင်လိူၼ် လႆႈငိုၼ်းလႆႈလိူၼ်ၵူၺ်း ႁဵတ်းၼႆၵေႃႈမီး ၼႆၶႃႈၼေႃႈ။ ဢၼ်ႁဝ်း ဢၼ်တၢင်း ၵူၼ်းတၢင်းမိူင်းၼွၵ်ႈ ၼႆၶႃႈၼေႃႈ ဢၼ်ဢူႈမႄႈယွၼ်းငိုၼ်းမႃး ၼေႃႈ လႄႈႁဝ်းဢမ်ႇမီးငိုၼ်းပေႃးသူင်ႇမိူဝ်း ႁမ်ႉတေႁဵတ်းႁိုဝ်ၶႃႈလႃႇ။ တေၵႂႃႇယွၼ်းတီႈပေႃႈလဵင်ႉမႄႈလဵင်ႉ ပိူၼ်ႈၵေႃႈႁမ်ႉပၼ်ႁဝ်း ၼေႃႈ ႁဵတ်းၼႆၶႃႈၼေႃႈ ပီႈၼွင်ႉတႆးႁဝ်း။ ၵမ်ႈၽွင်ႈ မႃးၵိၼ်လဝ်ႈမဝ်းၵႅပ်ႇ ယူႇၵူႈဝၼ်းၵူႈဝၼ်း ပေႃႈမႄႈယွၼ်းငိုၼ်းမႃး လႄႈႁဝ်းဢမ်ႇမီးပၼ် ႁဝ်းတေႁဵတ်းၶႃႈလႃႇ။ ပေႃႈမႄႈလဵင်ႉႁဝ်းမႃး တႄႇမိူဝ်ႈလဵၵ်ႉ တေႃႇပေႃးယႂ်ႇ တေႃႇပေႃးလႆႈၶဝ်ႈမႃးၼႂ်းမိူင်းထႆး ႁႃငိုၼ်းဢူၼ်းငိုၼ်းမိူဝ်း သူင်ႇငိုၼ်းမိူဝ်း ႁႂ်ႈပေႃႈမႄႈပေႃးလႆႈလီၸႂ်လီၶေႃး ႁမ်ႉတေဢမ်ႇမီးဢႃႈ။ ပေႃးၵူၼ်းဢၼ်ၵိၼ်လဝ်ႈၵိၼ်ၵႅပ်ႇ ဢမ်ႇမီးငိုၼ်းၸပ်းတူဝ်ၸပ်းထူင် ၵႂႃႇလႂ်မႃးလႂ် ပေႃးႁၼ်ပိူၼ်ႈမီးလူတ်ႉမီးၵႃး ႁဝ်းၵေႃႈဢမ်ႇမီး မီးသင် လိူဝ်သေမီးငိုၼ်းၵႃႈလဝ်ႈႁဝ်းႁေ 60 ဝၢတ်ႇ 100 ၼႆၼေႃႈ ၼၼ်ႉၵေႃႈ ႁူၵ်းၶၼ် 100 ၸိူင်ႉၼႆၼႆၶႃႈၼေႃႈ။ ၵမ်ႈၽွင်ႈ ဢၼ်မႃးယူႇၼႂ်းမိူင်းထႆးႁိုင်ႁိုင် ပိူၼ်ႈမီးၵေႃႉႁၵ်ႉ ပိူၼ်ႈမီးၸူႉမီးၸူဝ်း ပိူၼ်ႈလႆႈမႃးတႄႇၼႃႈႁိူၼ်း မီးၸူႉမီးၸူဝ်း ၼႆၶႃႈၼေႃႈ။ တီႈႁဝ်းလႆႈၸႂ်ႉငိုၼ်းၽဵင်ႇတၢၼ်ႇမေးႁဝ်း ယွၼ်ႉပိူဝ်ႈဝႃႈ ၵမ်ႈၽွင်ႈၵေႃႈတေဝႃႈ ၵူဝ်ၵိၼ်မေးႁဝ်း ၼႆၶႃႈၼေႃႈ။ ၵမ်ႈၽွင်ႈၵေႃႈတေဝူၼ်ႉဝႆႉဝႃႈ ႁဝ်းဢမ်ႇၶႂ်ႈမေႃၼမ် ႁဝ်းၶၢၼ်ႉသုၵ်ႉသၵ်ႉ ၼႆၶႃႈၼေႃႈ။ ႁဝ်းသုၵ်ႉသၵ်ႉ ၵမ်ႈၽွင်ႈ ဢူႈႁဝ်းမႄႈႁဝ်း မီးႁိမ်းၸမ်ၸႂ်ႁဝ်းၼႆႉ မီးယူႇႁိမ်းဝၢၼ်ႈလဵဝ်ၵၼ်ၼႆႉ မီးယူႇႁိမ်းတၢင်းလဵဝ်ၵၼ်ၼႆႉ ၼေႃႈ ၵမ်ႈၽွင်ႈ ၵမ်ႈၽွင်ႈဝႃႈ မႄႈႁဝ်း လုၵ်ႈပႂ်ႉၵေႃႉၼႆႉၼႆႉ မၼ်းလီဢိူဝ်ႈ၊ ၵေႃႉၼၼ်ႉၼႆႉ မၼ်းလီဢိူဝ်ႈ၊ မၼ်းႁဵတ်းၸွႆႈၵၢၼ်ဢူႈမႄႈႁဝ်းဢိူဝ်ႈ ၼႆၼေႃႈ။ လႄႈ လုၵ်ႈပႂ်ႉၵေႃႉၼၼ်ႉ မၼ်းသမ်ႉဝႃႈ မႄႈၵူၼ်းၵေႃႉၼၼ်ႉ မၼ်းလီ၊ မႄႈသူၼႆႉ မၼ်းၵႆႉသမ်ႉၼိုင်ၸိုဝ်ႈႁဝ်းၼႃႇ၊ ၵေႃႉၼၼ်ႉ မၼ်းၵႆႉဝႃႈႁဝ်းၼႃႇ ၼႆၼေႃႈ။ ၵူၼ်းဢၼ်တီႈတုၵ်ႉၶၸႂ်ၼႃႇၵေႃႈ ၶိုဝ်းတူဝ်ႁဝ်း ၼႆၶႃႈၼေႃႈ။ ဢေႃႈ ဢၵျွင်းၵေႃႈ ႁဝ်းႁူႉလႆႈဝႆႉဝႃႈ ၵူၼ်းမီးၽူဝ် ၼၼ်ႉၵေႃႈမီးမေး ႁႂ်ႈၸႃႉတူၺ်းလီလီ ၼႆၶႃႈၼေႃႈ။ ၸဵၼ်ႇၸႃႇတူၺ်းလီလီ ဝူၼ်ႉတူၺ်းလီလီ ဝူၼ်ႉတေႃႇထိုင်ပေႃႈမႄႈႁဝ်း ဝူၼ်ႉတေႃႇထိုင်ဢၼႃႇၶူတ်ႉႁဝ်း ၼႆၶႃႈၼေႃႈ။ ႁႂ်ႈဝူၼ်ႉတူၺ်းလီလီ ဝႃႈတွင်းမိူၼ်ဢၼ်ၼင်ႇဢၼ်ၶႃႈလၢတ်ႈၼႆႉ ပေႃးဢမ်ႇၸႂ်ႈၵေႃႈ ႁႂ်ႈမႃး ဢၼ်ၼႂ်းမိူင်းထႆးၼႆႉ ပိူၼ်ႈဝႃႈ ၶွမ်းမႅၼ်ႉ ၼႆၶႃႈၼေႃႈ၊ ၶွမ်းမႅၼ်ႉ ၼႆၶႃႈၼေႃႈ။